ၵွပ်ႈသင် ပေႃႈမႄႈလႄႈလုၵ်ႈလၢင်း ဢမ်ႇမီးလွင်ႈပွင်ႇၸႂ်ၼိူဝ်ၵၼ်။ ၵွပ်ႈသင် လုၵ်ႈလၢင်း ဢမ်ႇပွင်ႇၸႂ်ၼိူဝ်ပေႃႈမႄႈ။ ၵွပ်ႈပိူဝ်ႈဝႃႈ ပေႃႈမႄႈမီးလွင်ႈမုင်ႈမွင်းဝႆႉၼိူဝ်လုၵ်ႈလၢင်းသုင် ႁႂ်ႈလုၵ်ႈလၢင်းပဵၼ်ၵူၼ်းၵတ်ႉၶႅၼ်ႇဢွင်ႇမၢၼ် ၼႂ်းၼႃႈၵၢၼ်ၵူႈလွင်ႈလွင်ႈ ပဵင်းၼင်ႇ ဢဵၼ်ဢၢၼ်းဝႆႉ မိူၼ်ၼင်ႇ ႁႂ်ႈလုၵ်ႈလၢင်းမီးတၢင်းၶတ်းၸႂ်ႁဵၼ်းလိၵ်ႈ ႁႂ်ႈပဵၼ်ၵူၼ်းၵတ်ႉၶႅၼ်ႇတွၼ်းပိူၼ်ႈ၊ မုင်ႈမွင်းႁႂ်ႈလုၵ်ႈလၢင်းလႆႈၶိုၼ်ႈယႂ်ႇမႂ်ႇသုင် တႃႇမိူဝ်းၼႃႈသေ ၸင်ႇလႆႈတမ်းပိူင်ယူႇသဝ်းဝႆႉပၼ်လုၵ်ႈလၢင်း ၸွမ်းၼင်ႇပေႃႈမႄႈၶႂ်ႈလႆႈၶႂ်ႈပဵၼ်ၼၼ်ႉၵူၺ်း။ ၵွပ်ႈသင် ပေႃႈမႄႈဢမ်ႇမီးလွင်ႈပွင်ႇၸႂ်ၼိူဝ်လုၵ်ႈ။ ၵွပ်ႈပိူဝ်ႈဝႃႈ လုၵ်ႈလၢင်းၵူႈၵေႃႉ မီးလွင်ႈမုင်ႈမွင်း ၶႂ်ႈႁႂ်ႈပေႃႈမႄႈယွမ်းႁပ်ႉလႄႈပွင်ႇၸႂ် ၼိူဝ်လွင်ႈဢၼ်ၶဝ်ပဵၼ်ယူႇ။ ၽွင်းယၢမ်းပေႃႈမႄႈဢမ်ႇယွမ်းႁပ်ႉလႄႈ ဢမ်ႇမေႃပွင်ႇၸႂ်ပၼ်လုၵ်ႈလၢင်း ပေႃးၼႆၸိုင် ၶဝ်တေၶႆႈၸႂ်ၸႃႉလႄႈ ဢွၵ်ႇယၢၼ်ႁၢင်ႇပေႃႈမႄႈၵႂႃႇယူႇသဝ်းႁင်းၵူၺ်း။ ၼႆႉယဝ်ႉပဵၼ်ပၼ်ႁႃလူင် ဢၼ်ႁဵတ်းႁႂ်ႈပေႃႈမႄႈလႄႈလုၵ်ႈလၢင်း ၼႂ်းႁိူၼ်းၼႂ်းယေးလဵဝ်ၵၼ် ဢမ်ႇမီးလွင်ႈမူၼ်ႈသိူဝ်း ဢမ်ႇမီးတၢင်းၵတ်းယဵၼ်ၸႂ်။ ၵူၺ်းၵႃႈ လုၵ်ႈလၢင်းလႄႈပေႃႈမႄႈ လိုမ်းထၢမ်ၶိုၼ်းလွင်ႈမုင်ႈမွင်း ဢၼ်ၸဝ်ႈၵဝ်ႇၶႂ်ႈမီးၶႂ်ႈပဵၼ်ၼၼ်ႉဝႃႈ မၼ်းလုၵ်ႉတီႈလႂ်မႃး။ တီႈဢၼ်ပေႃႈမႄႈမီးလွင်ႈမုင်ႈမွင်းၼိူဝ်လုၵ်ႈၼၼ်ႉၵေႃႈ ယွၼ်ႉပိူဝ်ႈမီးၸႂ်ႁၵ်ႉပႅင်း မီးၸႂ်ၶႂ်ႈႁႂ်ႈလုၵ်ႈလီ ထူပ်းၺႃးလွင်ႈၶိုၼ်ႈယႂ်ႇၼႂ်းၸၢတ်ႈပၢၼ်ၵူၺ်း။ ၶဝ်ဢမ်ႇမီးလွင်ႈသင် ပုၼ်ႈတႃႇၶဝ်တႄႉ ဢမ်ႇလႆႈသင်သေတႃႉ ၵူၺ်းၵႃႈ မိူဝ်ႈလႆႈႁၼ်လုၵ်ႈလၢင်းယႂ်ႇမႃးၵႃႈသုင်မႃး ပဵၼ်ၵူၼ်းလီ မီးၼႃႈၵၢၼ်လီ မီးၼႃႈႁိူၼ်းလီ မီးငိုၼ်းၶမ်းၵုမ်ႇထူၼ်ႈပဵင်းၸႂ် မီးလွင်ႈဢွင်ႇမၢၼ်ၼႂ်းၸၢတ်ႈပၢၼ်ၼၼ်ႉၵေႃႈ ပဵၼ်လွင်ႈၸူမ်းသိူဝ်းႁၢၼ်ႉၸႂ်လူင်လၢင် ပုၼ်ႈတႃႇၵေႃႉပဵၼ်ပေႃႈမႄႈယဝ်ႉ။ တီႈဢၼ်လုၵ်ႈလၢင်းမီးလွင်ႈမုင်ႈမွင်းၼိူဝ်ပေႃႈမႄႈၼၼ်ႉၵေႃႈ မိူၼ်ၵၼ်ၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ ပေႃႈမႄႈပဵၼ်ၵူၼ်းလမ်ႇလွင်ႈတီႈသုတ်း ပုၼ်ႈတႃႇတူဝ်ၶဝ်၊ ၶဝ်ၵေႃႈၶႂ်ႈႁႂ်ႈၵေႃႉဢၼ်လမ်ႇလွင်ႈတီႈသုတ်း မိူၼ်ၼင်ႇပေႃႈမႄႈၼၼ်ႉ လႆႈပွင်ႇၸႂ်ၼိူဝ်ၶဝ်၊ ဢမ်ႇလူဝ်ႇၵႂႃႇတႅၵ်ႈၼိူင်းလုၵ်ႈပိူၼ်ႈသေ ၶိုၼ်းမႃးသႄႉသွမ်းလုၵ်ႈလၢင်းၸဝ်ႈၵဝ်ႇ၊ ယွမ်းႁပ်ႉၼမ်ႉၵတ်ႉ ဢၼ်လုၵ်ႈလၢင်းၸဝ်ႈၵဝ်ႇၼၼ်ႉမီးယူႇ။ ဢိင်ၼိူဝ်လွင်ႈၼႆႉ သူၸဝ်ႈတေလႆႈႁၼ်ဝႃႈ လွင်ႈဢမ်ႇၸမ်ၸႂ်ၵၼ် ၼႂ်းၵႄႈၵၢင်လုၵ်ႈလၢင်းလႄႈပေႃႈမႄႈၼႆႉ ဢမ်ႇၸႂ်ႈလုၵ်ႉမႃးတီႈ ယွၼ်ႉပိူဝ်ႈမီးလွင်ႈမုင်ႈမွင်းၼိူဝ်ၵၼ် လူၼ်ႉလိူဝ်သေပဵၼ်မႃးၼင်ႇၵဝ်ႇ။ မၼ်းလုၵ်ႉမႃးတီႈလွင်ႈမီးၸႂ်ႁၵ်ႉပႅင်းၼိူဝ်ၵၼ် ႁႅင်းၼႃႇဢလႃးပူၼ်ႉတီႈလႄႈ သမ်ႉပေႃးပိၵ်ႉပႅတ်ႈသဵၼ်ႈတၢင်းလွင်ႈႁၼ်လီၼိူဝ်ၵၼ် ဢမ်ႇမီးလွင်ႈၶဝ်ႈဢွၵ်ႇၵပ်းသိုပ်ႇၵၼ်ပႅတ်ႈ။ လုၵ်ႈလၢင်းဢမ်ႇၶႂ်ႈဢုပ်ႇၸူးပေႃႈမႄႈ၊ ပေႃႈမႄႈၵေႃႈဢမ်ႇၶႂ်ႈႁၼ်ၼႃႈလုၵ်ႈလၢင်း ၵူၼ်းတိုဝ်ႉၵႂၢမ်းၸႃႉၵႂႃႇၸိူဝ်းၼၼ်ႉ။ သင်ဝႃႈသူၸဝ်ႈၵေႃႉၼိုင်ႈပဵၼ်မိူၼ်ၼင်ႇလၢတ်ႈမႃးၼႆႉ ၸွင်ႇတေလႅပ်ႈႁဵတ်းလႆႈ။ ၶႂ်ႈႁႂ်ႈသူၸဝ်ႈၸိူဝ်းပဵၼ်ပေႃႈမႄႈ ယွမ်းႁပ်ႉၼမ်ႉၵတ်ႉ ပွင်ႇၸႂ်ၼိူဝ်လုၵ်ႈလၢင်း ပွင်ႇၸႂ်လွင်ႈဢၼ်ၶဝ်မီးယူႇ။ လုၵ်ႈလၢင်းၵေႃႈလူဝ်ႇမီးတၢင်းၶတ်းၸႂ် ႁႂ်ႈပဵၼ်လုၵ်ႈလီလၢင်းၵႃႈ မိူၼ်ၼင်ႇပေႃႈမႄႈၶႂ်ႈႁၼ်လႄႈမုင်ႈမွင်းဝႆႉ။ ၵွပ်ႈပိူဝ်ႈဝႃႈ ၼႂ်းလူၵ်ႈၶူင်းၵၢင်ၼႆႉ ဢမ်ႇမီးၽႂ်ၵေႃႉလႂ်တေမႃးႁၵ်ႉသူၸဝ်ႈ ယႂ်ႇၼမ် လိူဝ်ၵူၼ်းၼႂ်းၼႃႈႁိူၼ်းသူၸဝ်ႈ ဢၼ်မေႃႁၵ်ႉပႅင်းၼိူဝ်ၵၼ် မေႃဢွမ်ႇလွမ်ႈၽွမ်ႉသဵင်ပဵင်းပၢၵ်ႇၵၼ် ဢဝ်ၵၼ်ဝႃႈပႃးၵၼ်ပဵၼ် ဝၢႆႇၼႃႈၶဝ်ႈႁႃဢုပ်ႇၸူးၵၼ် ႁႂ်ႈမေႃပွင်ႇၸႂ်ပၼ်ၵၼ်သေ ယုမ်ႉယုမ်ႉယၢႆႈယၢႆႈ ၸူမ်းၸူမ်းသိူဝ်းသိူဝ်းသေ ယူႇသဝ်းႁူမ်ႈၵၼ်။